ၼႂ်းဝၼ်းထီႉ 5 2 လိူၼ် ပီ 2026 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃး ၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၵၼ်ၼႃႈ တၢင်းၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်း လႄႈ တၢင်းၶျွင်ႈယူႇထုပ်ႉ ၸၢႆးဝၼ်းမႂ်ႇ လႄႈ တၢင်းၽဵတ်ႉၶၢဝ်ႇ လုင်းၸၢႆးဝၼ်း လႄႈ လွင်ႈမူၼ်ႈသိူဝ်းၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇ တင်းသၢမ်ၶျွင်ႈတၢင်းၼႆႉလႆႈ ၵူႈဝၼ်းၼႆၶႃႈၼေႃႈ။ ၵူၺ်းၵႃႈ ဢၼ်တီႈဝၼ်းၶႃႈႁဝ်းဢမ်ႇလူင်းၼၼ်ႉၼႆ ပၢႆးယူႇလီဢမ်ႇတဵမ်ထူၼ်ႈလႄႈ ဢမ်ႇလႆႈမႃးတုမ်ႉတၵ်ႉလၢတ်ႈတေႃႇပီႈၼွင်ႉႁဝ်းၶဝ်ၼႆၵေႃႈ ဝၼ်းတၢင်းၼႃႈမႃးၵေႃႈ တေၶတ်းၸႂ်ဢွၵ်ႇပၼ်ၶၢဝ်ႇႁႂ်ႈလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်ႇၼႂ်းမိူင်းတႆးပွတ်းႁွင်ႇၶႃႈ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ ဢွၼ်တၢင်းသုတ်း လႄႈ ၵမ်းလိုၼ်းသုတ်းမႃးၵေႃႈ တေၶဝ်ႈမႃးတီႈၼႂ်းၸႄႈဝဵင်းတႃႈၶီႈလဵၵ်းထႅင်ႈလႄႈ တေဢဝ်ၵႂႃႇတေႃႇတႆႇၶႆႈၼႄ မိူၼ်ၸိူင်ႉၼင်ႇဝႃႈ တင်းဢီႈသင်ၶႃႈၼႆႉ ယွၼ်းၼွမ်းၶႃႈၼေႃႈ။ တင်းၸႄႈဝဵင်းလၢႆးၶႃႈ ထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၸွမ်းငဝ်းလၢႆး ဢၼ်ပိူင်ပဵၼ်ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ဢၼ်တီႈပဵၼ် တီႈၼႂ်းၸႄႈဝဵင်းလႃႈသဵဝ်ႈ ဢၼ်ၵူၼ်းမိူင်းပျႃႉသၼ်ႇတႃႉသၢၼ်ၶတ်းၼႄၵၢင်ၸႂ် တေႃႇၸုမ်းသိုၵ်းၵူဝ်းၵၢင်ႉၼၼ်ႉၼႆၶႃႈၼေႃႈ။ ၵဝ်ၶႃႈထၢင်ႇဝႃႈ မၼ်းပဵၼ်ယွၼ်ႉ သိုၵ်းၵူဝ်းၵၢင်ႉၶဝ်ၵူၺ်းၼႆၶႃႈ။ ၵျွင်းဝႃႈ မၼ်းပႃးတႆးႁဝ်းၶႃႈ ၵႂႃႇၵဵဝ်ႇၸွမ်းၼႆ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉပဵၼ် ၽႅၼ်ၵၢၼ်သိုၵ်းတႆးႁဝ်းၶႃႈ ပွတ်းႁွင်ႇ ၶၢႆၵိၼ်ၽႅၼ်ႇလိၼ်လႄႈ တေၶၢႆၵိၼ် တီႈဢၼ်ဢုၵ်ႉၸႃႇပႅတ်ႉသေ ၶူဝ်းၶွင်ငိုၼ်းၶမ်း ၼိူဝ်လိၼ်တႂ်ႈလိၼ်မိူင်းတႆးႁဝ်းၶႃႈၼၼ်ႉ ၵူၼ်းသိုၵ်းပွတ်းႁွင်ႇႁဝ်းၶႃႈ တေၵဵပ်းၶၢႆၵိၼ်ပၼ်လဝ်ႈပၢၼ်ႇၶဝ်ၵႂႃႇ တင်းမူတ်းတင်းသဵင်ႈလႄႈ ၵမ်းၼႆႉ ၵူၼ်းမိူင်းႁဝ်းၶႃႈ ပွတ်းတွၼ်ႈၼၼ်ႉၼႆ ပေႃးလႆႈသႂ်ႇၶဝ်ႈသႂ်ႇငိုၼ်း သမ်ႉဝႃႈလႆႈသႂ်ႇ၊ ပေႃးဝႃႈႁႄႉၵင်ႈပၼ်ပိူၼ်ႈ ယွပ်းပေႃႉထုပ်ႉ သမ်ႉဝႃႈ ဢမ်ႇၸၢင်ႈႁႄႉၵင်ႈပၼ်ၼႆၼၼ်ႉ ၵမ်းၶႃႈႁဝ်းတေမႃးၵဵပ်းလဵင်းသေ တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇလွႆးလွႆးၶႃႈၼႃႈ။ ၵွပ်ႈပိူဝ်ႈၶၢဝ်းယၢမ်းဢၼ်တီႈၶႃႈႁဝ်းလႆႈႁၼ်မိူဝ်ႈဝႃးၼၼ်ႉ ၶႃႈႁဝ်းယူႇဝႃႈ ပဵၼ်သိုၵ်းၵူဝ်းၵၢင်ႉ ပဵၼ်သိုၵ်းၵူဝ်းၵၢင်ႉ MNDAA ၶဝ် ပဵၼ်ၵေႃႉဢွၼ်ႁူဝ်ထူဝ်းၼႃႈသေ တီႉယွပ်း ဢၼ်ၼႆႉ ၶႃႈႁဝ်းၵေႃႈလႆႈတၢင်ႇၶၢဝ်ႇၵႂႃႇ ၼႂ်းၵူၼ်း 36 ၵေႃႉ 36 ၵေႃႉၼႆႉ ပွႆႇမႃးတႃႇ 27 ၵေႃႉ တႃႇ 27 ၵေႃႉ ထႅင်ႈၵဝ်ႈၵေႃႉၼၼ်ႉ တေပဵၼ်တၢႆလႆႈ ပဵၼ်တၢႆႁိုဝ်ၼႆ ႁဝ်းၶႃႈပႆႇႁူႉၸွမ်း။ ၵွပ်ႈပိူဝ်ႈၶၢဝ်ႇၼႂ်းဝၼ်းမိူဝ်ႈၼႆႉၼၼ်ႉ ပႆႇလႆႈႁၼ်ဢွၵ်ႇ ပႆႇလႆႈႁၼ်ၵေႃႉလႂ်တႅမ်ႈတၢင်ႇ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ပဵၼ်ဢၼ်ၸႂ်ဢမ်ႇလီ ပဵၼ်ၸႂ်ဢမ်ႇသိူဝ်းၸွမ်းတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းပဵၼ်ၵူၼ်းဢွၵ်ႇၶၢဝ်ႇၵေႃႉၼိုင်ႈၼႆႉ ၶႃႈႁဝ်းလူဝ်ႇလႆႈပဵၼ်ၽႃႇၵၢင်ဝၢင်းၶိုင်ႈၼႆ ၶႃႈႁဝ်းဝူၼ်ႉဝႆႉတႃႇသေႇၶႃႈ။ ၵူၺ်းၵႃႈ ၼႂ်းၶၢဝ်ႇဢၼ် SSPP Info ၶဝ်လႆႈတႅမ်ႈတၢင်ႇဝႃႈ တႃႇတေဢဝ်ၽူၼ်ၾႃႉဢႃႇၵၢတ်ႇ ဝႃႈသင်သိင်ၸိူဝ်းၼႆႉ မႃးတၢင်ႇလူင်းၼႄၵူၼ်းတင်းၼမ် ဢၼ်ဝႃႈၼၼ်ႉ ဢမ်ႇလီဢၢႆၽႃႉၽီမိူင်းၵူၼ်းၶႃႈႁႃႉ ၸဝ်ႈၶဝ်။ ၵူၼ်းဢွၵ်ႇၶၢဝ်ႇၼႆႉ လူဝ်ႇလႆႈမီးၸႂ်မႅတ်ႉတႃႇတြႃး လူဝ်ႇလႆႈမီးၸႂ်မႅတ်ႉတႃႇၽဵင်ႇပဵင်းၶႃႈဢေႃႈ။ ဢမ်ႇၸႂ်ႈဝႃႈသူၸဝ်ႈ ဢမ်ႇၸႂ်ႈဝႃႈသူၸဝ်ႈတေလႆႈႁဵတ်း မိူၼ်ၸိူင်ႉၼင်ႇဢၼ်သူၸဝ်ႈၶႂ်ႈႁဵတ်းၶႂ်ႈပဵၼ်ၼၼ်ႉႁေ ပေႃးလူဝ်ႇလႆႈယွၼ်းၵိၼ်ၶဝ်ႈ သမ်ႉဢဝ်တီႈၵူၼ်းမိူင်း၊ ပေႃးလူဝ်ႇလႆႈၵဵပ်းၶွၼ်ႇ သမ်ႉၵဵပ်းၶွၼ်ႇတီႈၵူၼ်းမိူင်း၊ ပေႃးလူဝ်ႇလႆႈယွၼ်းသိုၵ်း သမ်ႉယွၼ်းတီႈၵူၼ်းမိူင်း။ ၼႂ်းဝၼ်းမိူဝ်ႈၼႆႉ မၼ်းပဵၼ်လႆႈယူႇၶႃႈႁႃႉၼႆ ၶႃႈႁဝ်းလိုမ်းထတ်းသၢင်ၵႂႃႇတူၺ်း မိူဝ်ႈဝႃး ပႆႇမီးဢွၵ်ႇမႃးၶၢဝ်ႇဢၼ်ၼႆႉ။ ၵွပ်ႈပိူဝ်ႈဝႃႈ မၼ်းမီးဝႆႉၼႂ်းတပ်ႉၸုမ်း 798 ႁိုဝ် ၸဝ်ႈၶိင်းသႅင်ဝႃႉ ၶိင်းသႅင်ဝႃႉ မႄႈထဝ်ႈသႅင် ဢၼ်လူႇငိုၼ်းမိူဝ်းတႃႇပၢၵ်ႇသႅၼ် တႃႇတေႁဵတ်းၶူဝ်တီႈ ၸႄႈဝဵင်းလႃႈသဵဝ်ႈ ထုင်ႉၼမ်ႉပွင်ႈ တီႈဝၢၼ်ႈၸေႈၼႆႉ ၵျွင်းဝႃႈ မၼ်းၵဵဝ်ႇၶွင်ႈၵၼ်တင်းၸုမ်းၶူဝ်းၶဵဝ် SSPP ဢေႃႈၶႃႈ။ ၵဝ်ၶႃႈၵေႃႈဢမ်ႇလႆႈႁူႉ၊ ၵဝ်ၶႃႈယူႇထၢင်ႇဝႃႈ ပဵၼ်ၸုမ်းသိုၵ်းၵူဝ်းၵၢင်ႉၶဝ် ၵေႃႉဢွၼ်ႁူဝ်ထူဝ်းၼႃႈသေ ယွပ်းပီႈၼွင်ႉတႆးႁဝ်းၶႃႈၵႂႃႇတႄႉတႄႉဝႃႈၼႆ။ ၵဝ်ၶႃႈဢွၵ်ႇမႃးသၢၼ်ၶတ်းဢဝ်ႁဝ်းႁႅင်းႁႅင်း ၼင်ႇႁိုဝ်ၵူၼ်းမိူင်းႁဝ်းၶႃႈ တေဢမ်ႇလႆႈတူၵ်းတၢင်းယၢပ်ႇၽိုတ်ႇ တေဢမ်ႇလႆႈတူၵ်းတၢင်းတုၵ်ႉၶၼၼ်ႉၼႆ ၸွႆႈၵၼ်သျႄးၵႂႃႇၼမ်ၼမ် ၸွႆႈၵၼ်ပိုတ်ႇႁူပိုတ်ႇတႃပၼ် ႁႂ်ႈၵူၼ်းမိူင်းႁဝ်းၶႃႈ ပေႃးႁူႉတီႈပွင်ႇတီႈၵႂႃႇတီႈမႃးမၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈပေႉၵိၼ်တႆးႁဝ်းၶႃႈၼႆႉ ဢမ်ႇၸႂ်ႈဝႃႈပိူၼ်ႈသၢင်ႈၵိၼ်တႆးႁဝ်း၊ ၵူၺ်းၵႃႈ သိုၵ်းတႆး ဢၼ်ၸိုင်ႈၶိုၼ်ႈၸိုဝ်ႈဝႃႈသိုၵ်းတႆးၼၼ်ႉ သမ်ႉဢွၼ်ပိူၼ်ႈပေႉၵိၼ်တႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ သမ်ႉဢွၼ်ပိူၼ်ႈပေႉၵိၼ်တႆးႁဝ်းၶႃႈ။ ၵမ်းၼႆႉ ဢၼ်ဢွၼ်ပိူၼ်ႈမႃးပေႉၵိၼ်တႆး သမ်ႉၶိုၼ်ႈၸိုဝ်ႈဝႃႈ သိုၵ်းတႆး SSPP ၶူဝ်းၶဵဝ် ဢၼ်ဝႃႈၼၼ်ႉၶႃႈၼႃႇ။ ၵမ်းၵေႃႈ ၶႃႈတေမႃးၽတ်းၶေႃႈၼႄပီႈၼွင်ႉၶဝ် ဝႃႈပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆၼႃႇ။ ဢၼ်ၼႆႉၵေႃႈ ပႂ်ႉထွမ်ႇၵႂႃႇၸွမ်းၵၼ်ၶႃႈ။ ပီႈၼွင်ႉႁဝ်းၶဝ် ယူႇဝႃႈ ၵဝ်ၶႃႈၸၢႆးဝၼ်းၼၼ်ႉ မေႃလႅၼ် မေႃပႅတ်ႉ ၵွပ်ႈပိူဝ်ႈၶၢဝ်ႇမိူဝ်ႈဢၼ် မိူဝ်ႈၼႂ်းဝၼ်းထီႉ 4 ၼၼ်ႉ ဢမ်ႇပႆႇလႆႈႁၼ်မႃး ၶၢဝ်ႇဢၼ်ၼႆႉလႄႈ ဢမ်ႇပႆႇတၼ်းလႆႈဢဝ်တႅမ်ႈတၢင်ႇ ယူႇဝႃႈပဵၼ်သိုၵ်းၵူဝ်းၵၢင်ႉ ဢၵျွင်းဝႃႈ မၼ်းမီးသိုၵ်းတႆးၶူဝ်းၶဵဝ် SSPP ၵႂႃႇၵိၼ်ၸၢင်ႈလဝ်ႈပၢၼ်းပိူၼ်ႈႁေ တႃႇတေၸီႉၼႄၵေႃႉဢၼ်ဢွၼ်ႁူဝ်ထူဝ်းၼႃႈသၢၼ်ၶတ်းၸုမ်း တေမႃးၶုတ်းၶမ်းတီႈဝၢၼ်ႈၸေႈၼၼ်ႉ ဢၵျွင်းဝႃႈ မီးၼွၼ်းၼႂ်းၼိူဝ်ႉၽိူဝ်ႉၼႂ်းႁိူၼ်း မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ်ၼႆႉ တႄႉတႄႉဝႃႈဝႃႈၶႃႈ။ ပေႃးႁဝ်းၶႃႈဝႃႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈ။ ပေႃးၽိတ်းၸႂ်ၵေႃႈ သမ်ႉတေဝႃႈ မိူဝ်ႈႁိူၼ်းမၼ်းမီးတီႈလႂ် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမၼ်းယူႇတီႈလႂ် လူဝ်ႇလႆႈၵွႆပႅတ်ႈ လူဝ်ႇလႆႈသိမ်းပႅတ်ႈ ဢၵျၢင်ႉတၵ်းၵႅၵ်ႉၸိူဝ်းၼႆႉ ဢဝ်ဢွၵ်ႇႁူဝ်ပႅတ်ႈၽွင်ႈၶႃႈၼႃႈ၊ ဢဝ်ဢွၵ်ႇဝႆႉၼႂ်းႁူဝ်သူၽွင်ႈၶႃႈ၊ ဢဝ်လွင်ႈတႄႉၼၼ်ႉမႃး ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၽွင်ႈၶႃႈ။ ဢမ်ႇၸႂ်ႈဝႃႈ ႁဵတ်းၵၢၼ်ပၢႆးမၢၵ်ႈမီး လွၵ်ႇလႅၼ်ၵူၼ်းဝၢၼ်ႈၵူၼ်းမိူင်းၵႂႃႇဝၼ်းဝၼ်း လၢတ်ႈလွၵ်ႇလႅၼ်ပေႃႈ လုၵ်ႈၼွင်ႉတပႄးၵႂႃႇဝၼ်းဝၼ်း မၼ်းဢမ်ႇၸႂ်ႈၶႃႈ။ တႃႇတေတၢႆသမ်ႉၵႂႃႇတၢႆတႅၼ်းပိူၼ်ႈ၊ တႃႇတေႁဵတ်းၵၢၼ်သမ်ႉႁဵတ်းၵၢၼ်ႁူမ်ႇလူမ်ႈပၼ်ပိူၼ်ႈ။ ၵဝ်ၶႃႈၶႂ်ႈၽၢၵ်ႇထိုင်ၵူႈၸုမ်းၸုမ်း ပေႃးႁဵတ်းၵၢၼ်ၸိူဝ်းၼႆႉၼႆႉ ၼိုင်ႈ ယႃႇယွၼ်းၵိၼ်ၶဝ်ႈၵူၼ်းမိူင်း၊ သွင် ယႃႇၵဵပ်းသိုၵ်းၶႃႈၵူၼ်းမိူင်း၊ သၢမ် ယႃႇယွၼ်းငိုၼ်းၵူၼ်းမိူင်း၊ သီႇ ယႃႇၵဵပ်းၶွၼ်ႇၵူၼ်းမိူင်းၶႃႈ။ ပေႃးသူဢၢၼ်းႁဵတ်းပၢႆးမၢၵ်ႈမီး ၵမ်ၵွင်ႈႁႂ်ႈသူၵႂႃႇႁႃတီႈလႂ်ၵေႃႈလႆႈ လွင်ႈပၢႆးမၢၵ်ႈမီးသူၼၼ်ႉ ၸႃႉဢၼ်ၵူၼ်းဢမ်ႇလႆႈၵမ်ၵွင်ႈၼႆႉ တေယူႇယၢပ်ႇၵိၼ်ယၢပ်ႇ တုၵ်ႉၶတၢၼ်ႇႁိုဝ် ၵိၼ်ၸႂ်တၢၼ်ႇႁိုဝ်ၼႆ သူၵေႃႈတေပွင်ႇၸႂ်ယူႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢထမ်ႇမ တဵၵ်းတဵင်ၵဵပ်းသိုၵ်း ယွၼ်းသိုၵ်း ယွၼ်းၶွၼ်ႇ ယွၼ်းၶဝ်ႈ ၵူႈသမ်ႇသႅၼ်းပိူင်ၼႆႉ သမ်ႉၼႄဝႃႈ ၵူၼ်းမိူင်းဢမ်ႇႁၵ်ႉဢိူဝ်ႈ ၵူၼ်းမိူင်းဢမ်ႇပဵၼ်ၸႂ်ၶဝ်ဢိူဝ်ႈၼႆ သင်ႇႁႂ်ႈၸုမ်းသိုၵ်းဢၼ်တီႈ SSPP သင်ႇႁႂ်ႈၸုမ်းသိုၵ်းၶူဝ်းၶဵဝ်ၶဝ် မႃးတီႉယွပ်းဢဝ်ၵူၼ်းမိူင်းတီႈ ထုင်ႉၼမ်ႉပွင်ႈ တီႈဝၢၼ်ႈၸေႈ ထုင်ႉၼမ်ႉပွင်ႈ ၸႄႈဝဵင်းလႃႈသဵဝ်ႈၼႆႉ မၼ်းပဵၼ်ၵူၼ်းလူင် SSPP ၶဝ် ၸီႉသင်ႇႁႂ်ႈ သိုၵ်းၵူဝ်းၵၢင်ႉၶဝ် မိူဝ်းယွပ်းၶႃႈ။ ဢမ်ႇၸႂ်ႈဝႃႈ သိုၵ်းၵူဝ်းၵၢင်ႉၶဝ်လႆႈတွၵ်ႇတွၵ်ႇမိူဝ်းယွပ်း ဢမ်ႇၸႂ်ႈၶႃႈ။ ၸီႉၼႄႁိူၼ်းမၼ်း လၢတ်ႈၼႄၵေႃႉမၼ်းၼႆႉ ၸင်ႇၵွႆႈဢွၼ်ၵၼ် ၸင်ႇၵွႆႈလၢတ်ႈၼႄသိုၵ်းၵူဝ်းၵၢင်ႉ ႁႂ်ႈသိုၵ်းၵူဝ်းၵၢင်ႉမိူဝ်းယွပ်း။ ထၢင်ႇဝႃႈ ၵူၼ်းမိူင်းဢမ်ႇႁူႉၸွမ်း လွၵ်းလၢႆးပႅတ်ႈလၢႆၶွင်ၼႂ်းၸုမ်းၶူဝ်းၶဵဝ်ၶႃႈႁႃႉၼႆ ဢၼ်ၼႆႉၶႃႈၶႂ်ႈထၢမ်တူၺ်းဢိတ်းၼိုင်ႈဢႃႈ။ ၽႂ်ၶႂ်ႈဝႃႈ ၵဝ်ၶႃႈၸင်းၶူဝ်းၶဵဝ်ၵေႃႈ ဝႃႈၶႃႈလႃႈ၊ ၶႃႈႁဝ်းဢမ်ႇပဵၼ်သင်။ ဢၼ်ၵဝ်ၶႃႈလၢတ်ႈၼႆႉ မၼ်းပဵၼ်လွင်ႈတႄႉၶႃႈလႃႈ ၼႃႈ၊ မၼ်းပဵၼ်လွင်ႈတႄႉၶႃႈ။ ဢၼ်ၼႆႉၵေႃႈ ဝၢၼ်ႈႁဝ်းၶႃႈတႄႉ တိုၵ်ႉပဵၼ်ၼမ်ႉတႃလိူတ်ႇမႆႈယူႇၶႃႈ။ သိုၵ်းၶူဝ်းၶဵဝ် ဢၢင်ႈမႃးမတ်ႉပူႇၵႄႇဝၢၼ်ႈ သမ်ႉၽွမ်ႉၵၼ်ၼႄၵၢင်ၸႂ်သေ ၵမ်းၼႆႉ သမ်ႉႁွင်ႉဢဝ်သိုၵ်းၵူဝ်းၵၢင်ႉ ၶဝ်ႈမႃးဝႅတ်ႉလွမ်ႉ ဢဝ်ၵွင်ႈၸီႉႁူဝ်သေ ႁႂ်ႈၶိုၼ်ႈၵႃး ႁႂ်ႈၶိုၼ်ႈၵႃးဝႃႈ ႁႂ်ႈၶိုၼ်ႈၵႃးဝႃႈ တေၵႂႃႇဢုပ်ႇၵၼ် လွင်ႈၶုတ်းၶမ်းၼႂ်းၵႄႈၼမ်ႉပွင်ႈ ၼႆလႄႈ မၢင်ၵေႃႉတႄႉ ၶဝ်ၵေႃႈ ဝူၼ်ႉဝႃႈပဵၼ်တႆးၼင်ႇၵၼ် ဝူၼ်ႉဝႃႈပဵၼ်တႆးၼင်ႇၵၼ် တေဢုပ်ႇၵၼ်ငၢႆႈၼႆလႄႈ ဢမ်ႇႁူႉၸႂ်တႆးယဵၼ်း မၢင်ၸိူဝ်းယိပ်းၵွင်ႈသေ လိုမ်းၶိူဝ်း ဢဝ်ၵူၼ်းဝၢၼ်ႈႁဝ်း ၽူႈၸၢႆးလၢႆလၢႆ 440 ၵေႃႉ 40 ၵေႃႉ ၵႂႃႇသူင်ႇပၼ်သိုၵ်းၵူဝ်းၵၢင်ႉ မၢပ်ႇၼႄဝႃႈ ၶဝ်မီးတၢင်းၽိတ်း ထၢႆႇၶလိပ်ႉဝီႇတီႇဢူဝ်ႇ လူင်းၼိူဝ်လၢႆးသေ လူင်းၼိူဝ်လၢႆးသေ မၢင်ၸိူဝ်းၵေႃႈ ၺႃးပေႃႉထုပ်ႉ ပေႃႉထုပ်ႉ ၺႃးႁႅမ် မၢင်ၸိူဝ်းၵေႃႈ ပွႆႇမႃးၽွင်ႈ ၶဝ်ယွၼ်းၵႂႃႇထုတ်ႇတူဝ်ၵေႃႉၼိုင်ႈၵေႃႉ 80 ယွၼ်းၼွမ်းၶႃႈၼေႃႈ 850,000 ၵႃႈ ၼိုင်ႈၵေႃႉ 900,000 ၸႃႉမီးငိုၼ်းၵေႃႈလႆႈမႃး ၸႃႉဢၼ်ဢမ်ႇမီးငိုၼ်းၵေႃႈ ၺႃးဢဝ် ၼမ်ႉယႃသီလႅင်မၢႆဝႆႉတီႈမိုဝ်းၼႆ ၸွင်ႇမိူၼ်ၸူၼ်လူင်ၶႃႈႁႃႉ။ ၶႃႈတႄႉ တေတွင်းဝႆႉ ၼႂ်းၸႂ်တေႃႇထဝ်ႈယဝ်ႉ လီၸဵပ်းၸႂ်ၼႃႇ ယွၼ်ႉပိူဝ်ႈဝႃႈ ဢမ်ႇၸႂ်ႈပိူၼ်ႈႁဵတ်းႁဝ်း ၵူၺ်းၵႃႈႁဝ်းၼင်ႇၵၼ်ႁဵတ်းတေႃႇၵၼ်။ ၵွပ်ႈပိူဝ်ႈၼၼ်လႄႈ SSPP ၶူဝ်းၶဵဝ် ဢမ်ႇၸႂ်ႈတႆးႁႃႉၼႆ ဢၵျွင်းဝႃႈ ၺွပ်းၵႂႃႇတင်း 400 ပၢႆၼႆႉ မၼ်းပဵၼ်ၵူၼ်းတၢင်းဝၢၼ်ႈယဝ်ႉၶႃႈဢေႃႈ။ ပေႃးဝႃႈပဵၼ်ၵူၼ်းတၢင်းဝၢၼ်ႈၼႆ ဢၼ်ၶဝ်ၺွပ်းလႄႈ ပႆႇပွႆႇပၼ်မႃးၶိုၼ်းၼၼ်ႉ ပိူၼ်ႈဢဝ်ပၢႆမၼ်းၵူၺ်းၶႃႈႁႃႉ။ ၵမ်းၼႆႉ ဢၼ် SSPP ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉၼၼ်ႉ သမ်ႉပွင်ႇဝႃႈသင်၊ ႁဵတ်းသင်ပၼ်တႃႇၵူၼ်းမိူင်း၊ ယဝ်ႉႁႄႉၵင်ႈပၼ်ဢီႈသင်ၵူၼ်းမိူင်း၊ ယဝ်ႉဢဝ်ႁူမ်ႇလူမ်ႈပၼ်သင်ၵူၼ်းမိူင်း၊ ၵဵပ်းၶဝ်ႈၵဵပ်းၶွၼ်ႇယွၼ်းငိုၼ်းတီႈၵူၼ်းမိူင်း ဢဝ်ၵႂႃႇသတ်းသႂ်ႇသူသေ ႁဵတ်းၵၢၼ်ပၢႆးမၢၵ်ႈမီးသူ ႁဵတ်းၵၢၼ်ပၢႆးမၢၵ်ႈမီးပၼ်လဝ်ႈပၢၼ်းၶႄႇ လဝ်ႈပၢၼ်းၵူၼ်းလႄႇမိူင်းၶဝ်ၸိူဝ်းၼၼ်ႉ ပဵၼ်ယွၼ်ႉသူဢမ်ႇမီးဢွၵ်းၶႃႈႁႃႉ၊ ဢမ်ႇၼၼ် ဢွၵ်းဢေႃသူၸဝ်ႈ မၼ်းတိုၼ်ႈတၼ်ႁႅင်းၼႃႇလႄႈ ဢမ်ႇမီးတၢင်းတႃႇတေႁႃၵိၼ်။ ၼိူဝ်ၼင်လိၼ်မႄႈမိူင်းတႆး ပဵၼ်ၶွင်ၵူၼ်းမိူင်းတႆးၵူႈၵေႃႉ ဢမ်ႇၸႂ်ႈၸုမ်းၶီႈၶႃႈ မိူၼ်ၸိူင်ႉသူႁဵတ်းယူႇၼႂ်းဝၼ်းမိူဝ်ႈၼႆႉ။ ဝူၼ်ႉပွင်ႇၸႂ်ၶိုၼ်းဝႆးဝႆးၶႃႈလႄႈ။ ပေႃးဝႃႈ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ဢၼ်ပဵၼ်ၽူႈၵူၼ်းလီႁဝ်းၶဝ် ဢၼ်ယူႇဝႆႉၼႂ်းတပ်ႉသိုၵ်း SSPP ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ဢၼ်ဢမ်ႇၸႂ်ႈၵူၼ်းႁၵ်ႉၸိူဝ်ႉၸၢတ်ႈၼၼ်ႉ သူၸဝ်ႈလူဝ်ႇလႆႈပိၼ်ႇပၢႆႇ လႅၵ်ႈလၢႆႈပၢႆးဝူၼ်ႉသေ ထုၵ်ႇလီယူႇၵေႃႈယူႇ ထုၵ်ႇလီၵႂႃႇၵေႃႈၵႂႃႇ ထုၵ်ႇလီၼင်ႈၵေႃႈၼင်ႈ။ ၵူၺ်းၵႃႈဝႃႈ ပေႃးႁဝ်းႁူႉႁၼ်ၸွမ်းၵူႈလွင်ႈလႄႈ ႁဝ်းတိုၵ်ႉႁဵတ်းၸွမ်းၶဝ်ယူႇၼၼ်ႉၼႆၸိုင် ႁဝ်းၵေႃႉၼိုင်ႈတေပဵၼ်ၵေႃႉဢၼ် ႁဵတ်းႁၢႆႉတေႃႇၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇလႄႈ ၽႅၼ်ႇလိၼ်မႄႈမိူင်းတႆးႁဝ်းၶႃႈၼၼ်ႉယဝ်ႉ။ ၼႂ်းဝၼ်းမိူဝ်ႈၼႆႉ ဢၼ်ဢမ်ႇၶႂ်ႈႁဵတ်းၸွမ်းၶေႃႈၸီႉသင်ႇၼၼ်ႉၵေႃႈ ဢဝ်ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ႁဵတ်းတူဝ်ၵမ်ႉဝႆႉသေ ဢမ်ႇၸၢင်ႈႁဵတ်းၸိူင်ႉႁိုဝ် သင်ဝႃႈတူဝ်ၵဝ်ၶႃႈ ပူၼ်ႉလွတ်ႈၵႂႃႇယဝ်ႉၼႆ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၵဝ်ၶႃႈ တေဢမ်ႇလွတ်ႈၼႆလႄႈ ၵႃႈလႆႈယူႇၼႂ်းၵႄႈၵၢင် ဢၢႆႈမိူၵ်ႈဢၢႆႈလိူင်ႇ ဢၢႆႈၸိူင်းဢမ်ႇမီးႁူဝ်ၸိူဝ်းၼႆႉသေ ၵႃႈလႆႈႁဵတ်းၸွမ်းၼင်ႇၶေႃႈၸီႉသင်ႇၶဝ်ၸိူင်ႉၼၼ်။ မၢင်ပွၵ်ႈၼႆႉ ၼမ်ႉတႃလႆ ႁူဝ်ၸႂ်ၸဵပ်းၵႅၼ်ႇၵေႃႈ ၶႃႈႁဝ်းၵႃႈလႆႈယဵၼ်ႇဢဝ်ဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈပဵၼ်ၵူၼ်းမိူင်းတႆးပွတ်းႁွင်ႇၼႆႉ ဢမ်ႇၸႂ်ႈဝႃႈတႃၵဝ်ၶႃႈဝွတ်ႇ တႃၵဝ်ၶႃႈႁၼ်ၵူႈလွၵ်း တႃၵဝ်ၶႃႈႁၼ်ၵူႈၸွၵ်း ဢၼ်ၶဝ်ႁဵတ်းမိူၵ်ႈ ဢၼ်ၶဝ်ႁဵတ်းတိုၵ်းတေႃႇတႆးႁဝ်းၼႆႉ ပေႃးပဵၼ်သိုၵ်းတၢင်ႇၸၢဝ်းၶိူဝ်းမႃး ပေႃးၼႆၸိုင် ႁႄႉၵႅင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ၵမ်းလိုၼ်းမႃးၵေႃႈ ၵႃႈလႆႈပၢႆႈပၼ်ပိူၼ်ႈ ပေႃးဢမ်ႇပၢႆႈၼႆၵေႃႈ ပိူၼ်ႈတေၺွပ်းၽူႈဢွၼ်ႁူဝ်ႁိုဝ် ၸဝ်ႈၸႄႈဝဵင်းၼႆသေ ၼႅတ်ႈတွပ်ႇႁူဝ်သွင်ႇတင်းၶိုၼ်းၵေႃႈ မီးမႃးယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈၵဝ်ၶႃႈသင်ၶူဝ်းၶဵဝ် ၵူၺ်းၵႃႈၵဝ်ၶႃႈသင်ၽူႈဢွၼ်ႁူဝ် ဢၼ်ပဵၼ်ၼၵ်ႉၶၢတ်ႈၶီႈၶႃႈၼၼ်ႉၶႃႈဢေႃႈ။ ၶီႈၶႃႈပိူၼ်ႈၼႆႉ ႁဵတ်းၶီႈၶႃႈဝႃႉယဝ်ႉဢမ်ႇၵႃး မႃးႁဵတ်းပႃးၶီႈၶႃႈလဝ်ႈပၢၼ်းၶႄႇ မႃးမႄးတေၶုတ်းဢဝ်တီႈလိၼ်တီႈၼႃးၵူၼ်းမိူင်း ယႃႉၵွႆလူႉလႅဝ်လႄႈ ႁဵတ်းၵႃႈၶၼ်ၶမ်း ပၢႆးမၢၵ်ႈမီး တႃႇတေလႆႈၵိၼ်ငိုၼ်းၶွၼ်ႇ ဢိတ်းဢွတ်းသေ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း လႆႈသုမ်းတိုၵ်းႁႆႈလွၵ်းၼႃးလႄႈ ႁိူၼ်းယေးၼၼ်ႉတႄႉ သိုၵ်းၶူဝ်းၶဵဝ် ဢၼ်ပဵၼ်ၸဝ်ႈၸႄႈဝဵင်းတီႈၼႆႈၼၼ်ႉ ဢမ်ႇမီးဢွၵ်းဢေႃ။ ဢၼ်ၸဝ်ႈၸႄႈဝဵင်းယူႇတီႈၼႆႈၼႆႉ ပဵၼ်တပႄးၸဝ်ႈသႅင်ဝႃႉ မႄႈထဝ်ႈသႅင် ဢၼ်ယူႇဝႆႉတီႈၵၢတ်ႇၽုၺ်းမိူင်းၵိုင်ၼၼ်ႉ ၵမ်းသိုဝ်ႈယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၶေႃႈၸီႉသင်ႇၼႆႉ တေမႃးတီႈၼၼ်ႈ ၵမ်ႈပႃႈၼမ်။ ပေႃးဝႃႈပၢႆးမၢၵ်ႈမီးၸိူဝ်းၼႆႉ ဢၼ်တီႈၶဝ်မႃးၶုတ်းထၢၼ်ႇႁိၼ်လႄႈသင် ဢၼ်ပဵၼ်ပၼ်ႁႃၵၼ်ယူႇၸိူဝ်းၼၼ်ႉလႄႈသင် မိူၼ်ၸိူင်ႉၼင်ႇၵူၼ်းပေႃႈထဝ်ႈသႅင်ဝႃႉ ဢၼ်ပေႃႈထဝ်ႈသႅင်ဝႃႉလႄႈ တင်းၸဝ်ႈၸႄႈဝဵင်းတီႈ ၼႂ်းၸႄႈဝဵင်းသီႇပေႃႉ မိူဝ်ႈၵႃႈပူၼ်ႉမႃးၼၼ်ႉ ၶဝ်ဢမ်ႇမႅၼ်ႈၵၼ်။ ၶဝ်ႁိမ်လွၵ်းလၢႆးတႃႇတေႁႃၵိၼ်လႄႈ ၶဝ်ၸင်ႇလႆႈၸႂ်ႉသိုၵ်းၵူဝ်းၵၢင်ႉ မႃးယိုဝ်းသိုၵ်းတႆး ဢၼ်ဝႃႈၼၼ်ႉ ၽႂ်တေလႅၼ်လႆႈ။ လိူဝ်သေၵဝ်ၶႃႈၼႆႉ ၵဝ်ၶႃႈယူႇၼႂ်းမုၵ်ႉၸုမ်း ၶႂ်ႈယိုဝ်းတၢၼ်ႇႁိုဝ် ၶႂ်ႈတိုၵ်းတၢၼ်ႇႁိုဝ်ၵေႃႈ ပေႃးဝႃႈမီးၶေႃႈၸီႉသင်ႇလူင်းမႃး ဢမ်ႇဝႃႈၵၢင်ၶိုၼ်း ဢမ်ႇဝႃႈၵၢင်ဝၼ်း တိုၼ်းတူဝ်ႈတၼ်းတႃႇတေထွႆပၼ်ပိူၼ်ႈႁေ တႃႇပၼ်ပိူၼ်ႈႁဵတ်းပၢႆးမၢၵ်ႈမီးၼၼ်ႉ ဢၼ်လႆႈသႂ်ႇၶွၼ်ႇသၢင်းၶွၼ်ႇၼႆႉ တေသူင်ႇၵႂႃႇတီႈ ပေႃႈထဝ်ႈသႅင်ၽႃႉၵမ်းသိုဝ်ႈ ပေႃႈထဝ်ႈသႅင်ဝႃႉၵမ်းသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ၸဝ်ႈၸႄႈဝဵင်းသမ်ႉ ဢမ်ႇပေႃးလႆႈၵိၼ်လႄႈ ၸင်ႇလႆႈမီးပၼ်ႁႃၵၼ်တင်းသိုၵ်းၵူဝ်းၵၢင်ႉၶႃႈဢေႃႈ။ ပွၵ်ႈၼၼ်ႉ ပွၵ်ႈၼႆႉတႄႉ ၵူၼ်းမိူင်း ၵူၼ်းလူင်ဢိူင်ႇလႄႈ ပူႇၵၢင်ႉပူႇၵႄႇ ဢွၼ်ၵၼ်သၢၼ်ၶတ်း ဢၼ်တီႈသိုၵ်း ၵူဝ်းၵၢင်ႉလႄႈ လဝ်ႈပၢၼ်ႇၶႄႇ တႃႇတေႁဵတ်းသဵၼ်ႈတၢင်းသၢႆတၢင်း ၵလတ်းၽၢၼ်ႇၼႂ်းဝၢၼ်ႈသေ တႃႇတေၵႂႃႇယႃႉတိုၵ်းႁႆႈလွၵ်းၼႃး ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၵူၼ်းမိူင်းဢွၵ်ႇမႃးသၢၼ်ၶတ်း ဝူၼ်ႉဝႃႈ ပွတ်းတွၼ်ႈၼႆႉ ၵူၼ်းလူင် SSPP ဢၼ်ဢမ်ႇႁတ်းသႂ်ႇသိူဝ်ႈၶူဝ်းသိုၵ်းၼၼ်ႉၵေႃႈ တိုၵ်ႉမီးယူႇ။ ၵူၺ်းၵႃႈ ၵဵပ်းၶွၼ်ႇၵဵပ်းၶဝ်ႈၵေႃႈ တိုၵ်ႉမီးယူႇ ၵူႈၶိင်ႇၵူႈၶၢဝ်းၶႃႈ။ ၵူၺ်းၵႃႈ ၵူၼ်းမိူင်းဝူၼ်ႉဝႃႈ ပေႃးႁဝ်းပျႃႉသၼ်ႇတႃႉၼႄၵၢင်ၸႂ် တေႃႇၸုမ်းသိုၵ်းၸၢဝ်းၶိူဝ်းၸိူင်ႉၼၼ် တၢင်းလင်ႁဝ်းတေမီး SSPP မိူၼ်ၸိူင်ႉၼင်ႇ တီႈသီႇပေႃႉ တီႈၵျွၵ်ႉမႄးၸိူဝ်းၼၼ်ႉယူႇၼႆသေ ဢၼ်တေႃႇသူႈ ၸုမ်းသိုၵ်းၵူဝ်းၵၢင်ႉ ၵမ်းလိုၼ်းသုတ်းမႃး ဢၼ်ပဵၼ်ယူႇၼႆႉ ပဵၼ်ၽႂ်ၶႃႈလႃႇ။ ပဵၼ်ၵူၼ်းလူင်ၽူႈဢွၼ်ႁူဝ် ၶူဝ်းၶဵဝ်ႁဝ်းၶႃႈ မႃးၸီႉၼႄသဵၼ်ႈတၢင်းသေ ၺွပ်းသူင်ႇပၼ်သိုၵ်းၵူဝ်းၵၢင်ႉ ဢၼ်ၼႆႉလႆႈႁၼ်တႂ်ႈတႃ။ ၵူၼ်းလူင်တီႈဢၼ်ၺႃးပေႃႉထုပ်ႉၼၼ်ႉ မၼ်းတၢၼ်ႇပဵၼ်ပေႃႈထဝ်ႈႁဝ်းၶႃႈယဝ်ႉ။ တိုၵ်ႉထုၵ်ႇသိုၵ်းၵူဝ်းၵၢင်ႉ ၸႂ်ႉဢႃႇၼႃႇသဵင်လင်သေ ႁိုတ်းႁၢတ်ႇၸၢတ်ႈၸိတ်ႇပေႃႉထုပ်ႉၼၼ်ႉ ၵဝ်ၶႃႈ ၸဵပ်းၸႂ်ႁႅင်းတႄႉတႄႉယဝ်ႉၶႃႈ။ ဢၼ်ၼႆႉ ပိုင်ႈဢိင်ဢၵူဝ်း ၸၢႆးဝၼ်း လၢတ်ႈပၼ်ႁႅင်းႁႅင်းၶႃႈ ဢမ်ႇလူဝ်ႇၵူဝ်။ ၶႃႈတႄႉ ၶႃႈဢမ်ႇၵူဝ်ၶႃႈၼႃႇ။ ၸိူဝ်းၼႆႉ မၼ်းပဵၼ်မႃးၸိူင်ႉၼႆၶႃႈဢေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးဝႃႈ ၼႂ်းၸၢတ်ႈပၢၼ်ၸိူဝ်းၼႆႉၼႆႉ မၼ်းဢမ်ႇမီး SSPP ယဝ်ႉၼႆ ၼႂ်းတပ်ႉသိုၵ်းတႆးႁဝ်းၶႃႈၼႆႉ တေၶိုၼ်ႈယႂ်ႇႁိူဝ်ႈႁိူင်း၊ ၵူၼ်းမိူင်းႁဝ်းၶႃႈ တေၵတ်းယဵၼ်၊ ၵူၼ်းမိူင်းႁဝ်းၶႃႈ တေလွတ်ႈၽေးၶဵၼ်ၼၼ်ႉ တေပဵၼ်မႃးၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ႁဝ်းၶႃႈလႆႈႁၼ် တီႈဢၼ်ႁဝ်းၶႃႈလႆႈတူၺ်း ၵူၺ်းၵႃႈပဵၼ်သၽႃႇဝ ဢၼ်တေပဵၼ်မႃး လွင်ႈႁဝ်းႁႃးၽိတ်းမေႃးၵၼ် ၸုင်ၸၼ်ဢဝ်ပိူၼ်ႈတၢင်ႇတီႈ မႃးယႃႉၼႂ်းၵႄႈၵၢင်ႁဝ်းၶႃႈ ၸိူဝ်းၼႆႉၵေႃႈ မီးဝႆႉတင်းၼမ်။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၵူၼ်းမိူင်း လူဝ်ႇလႆႈဢွၼ်ၵၼ် ၽွမ်ႉသဵင်ပဵင်းပၢၵ်ႇၵၼ် ယႃႇပေႁဵတ်းၵဝ်ႁဵတ်းမႂ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးလုၵ်ႉဝၢၼ်ႈၼိုင်ႈၵေႃႈ လူဝ်ႇလႆႈတိုၼ်ႇတင်းမိူင်းၶဝ်။ ပေႃးတိုၼ်ႇတင်းမိူင်းယဝ်ႉ မိူၼ်ၸိူင်ႉၼင်ႇ ၼႂ်းမိူင်းလႃႈသဵဝ်ႈၼႆႉ ပေႃးတိုၼ်ႇၽၢၵ်ႇၼိုင်ႈယဝ်ႉၵေႃႈ ၽၢၵ်ႇၼိုင်ႈတိုၼ်းတေလႆႈတိုၼ်ႇ။ ပေႃးဢမ်ႇႁဵတ်းၸိူင်ႉၼၼ် ပေႃးၼႆၸိုင် ႁဝ်းၶႃႈတေထုၵ်ႇၶဝ်တီႉၺွပ်း ပေႃႉထုပ်ႉ ၸႅတ်ႈထၢမ်လႄႈ ၸဵပ်းတူဝ်ၵႂႃႇ ႁဵတ်းၼႆတိၵ်းတိၵ်းယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၸင်းၼႃႇလႄႈ ဢမ်ႇမီးလွင်ႈမူၼ်ႉမႄးသင် ဢမ်ႇမီးလွင်ႈဝူၼ်ႉထိုင်တၢင်းၼႃႈလႄႈ ၵဝ်ၶႃႈလၢတ်ႈႁႅင်းၵႂႃႇ ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ဢၼ်တီႈၶဝ်ႁဵတ်းယူႇၼႆႉ ၸွင်ႇမၼ်းမႅၼ်ႈပိူင်မၼ်းၶႃႈႁိုဝ် ၼႆၶႃႈဢေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၵမ်းၼႆႉ တေလူင်းမႃးထႅင်ႈ တီႈၼႂ်းၸႄႈဝဵင်းလၢႆးၶႃႈ ထႅင်ႈဢိတ်းၼိုင်ႈၶႃႈၼႃႈ။ တေလူင်းမႃးထႅင်ႈ တီႈၼႂ်းၸႄႈဝဵင်းလၢႆးၶႃႈ ဢိတ်းၼိုင်ႈၶႃႈ။ မိူၼ်ၸိူင်ႉၼင်ႇ ၽၢႆႇတူၵ်းလၢႆးၶႃႈၼႆႉ မိူၼ်ၸိူင်ႉၼင်ႇ ၽၢႆႇတူၵ်းလၢႆးၶႃႈၼႆႉၵေႃႈ မိူၼ်ၸိူင်ႉၼင်ႇ ၵူၼ်းလူင်ၶူဝ်းၶဵဝ် SSPP ၸုမ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢထမ်ႇမ သင်ႇဢမိင်ႉလူင်းၵႂႃႇမႃးသေ တႃႇၵူၼ်းတေၵႂႃႇမႃးၼၼ်ႉ တေဢမ်ႇလႆႈၵႂႃႇ ၵႂႃႇမႃးမႃး။ ၵမ်းၼႆႉ ပေႃးၵူၼ်းၵႂႃႇမႃး ၵူၼ်းၵႂႃႇပတ်းပိုၼ်ႉႁိုဝ် ဢမ်ႇၼၼ် ၵႂႃႇသူၼ်ၵႂႃႇႁႆႈမႃးၸိူဝ်းၼႆႉ ၺွပ်းတီႉမတ်ႉဢဝ်ၵႂႃႇသေ ယိုတ်းဢဝ်ၵႃး လႄႈ ထူဝ်ႇၵႂႃႇၸွမ်းထႅင်ႈ ယဝ်ႉၵေႃႈ ႁႂ်ႈၵူၼ်းလူင်ၵႂႃႇထွၵ်ႇၶၢမ်ႇဢဝ်ၵေႃႈ ပႆႇပွႆႇပၼ်မႃးၶိုၼ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၽၢႆႇတူၵ်းလၢႆးၶႃႈၼႆႉ ဢမ်ႇမီးသိုၵ်းၶူဝ်းလၢႆး မီးသိုၵ်းဝႃႉလႄႈ သိုၵ်း SSPP ယူႇၸွမ်းၵၼ်ၵူၺ်း။ ဢၼ်တီႉၺွပ်းၼၼ်ႉ ပဵၼ်ၵူၼ်းသိုၵ်းၶူဝ်းၶဵဝ် ၵူၺ်းၵႃႈ ဢမ်ႇပႆႇလႆႈႁူႉၸိုဝ်ႈ ၵေႃႉၺွပ်းမၼ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ၵေႃႉၺွပ်းမၼ်းၼၼ်ႉ လၢတ်ႈၵႂၢမ်းတႆးပီႈ ၵူၺ်းၵႃႈ ဢၼ်ၼႃႈဝီႇမႃးၸွမ်းမၼ်းၼၼ်ႉ ပဵၼ်ဝႃႉ။ ၵမ်းၼႆႉ ၵူၼ်းၵျႃႉဢမ်ႇၸႂ်ႈ ၶႂ်ႈလႆႈငိုၼ်းၵူၺ်းလႄႈ ႁဵတ်းဢဝ် ၵူၺ်းၵႃႈ တေယွၼ်းဢဝ်ၵႃႈထႆႇတူဝ်ၵႃႈႁိုဝ် ဢမ်ႇၼၼ် တေယွၼ်းဢဝ်ၵႃႈထုတ်ႇတူဝ်ၵႃႈႁိုဝ် ဢၼ်ဝႃႈၼၼ်ႉ ၺွပ်းၵႂႃႇလႆႈၶၢဝ်းတၢင်း 2 ဝၼ်းယဝ်ႉ ပႆႇယိၼ်းၶဝ်ဝႃႈႁိုဝ်မႃး။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလၢတ်ႈၵႂႃႇၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၸင်းၵူၼ်းၼႂ်းမုၵ်ႉၸုမ်းၵဝ်ၶႃႈ။ ၵူၺ်းၵႃႈ လွင်ႈတႄႉၼၼ်ႉ ႁဝ်းၶႃႈပူၼ်ႉဢမ်ႇလႆႈလႄႈ ၸင်ႇလႆႈဢွၵ်ႇမႃးပၼ်ၶၢဝ်ႇ ပီႈၸၢႆးဝၼ်းၶႃႈဢေႃႈ။ ၵဝ်ၶႃႈႁၢပ်ႇထၢမ်းၵၢၼ်သိုၵ်းမႃး ၼႂ်းၶၢဝ်းတၢင်း 15 ပီၼႆႉ လွင်ႈလီၼႂ်းမုၵ်ႉၸုမ်းႁဝ်းၼႆႉ မီးဢေႇတႄႉတႄႉၶႃႈ။ လွင်ႈဢၼ်ဝႃႈ တေတိုၵ်းတေယိုဝ်းသိုၵ်းမၢၼ်ႈၼၼ်ႉ ဢမ်ႇမီးသေပွၵ်ႈ။ ပေႃးဝႃႈႁၼ်ၶူဝ်းလၢႆးပူၼ်ႉမႃး တူင်ႉၼိုင်ဢိတ်းဢွတ်းၵေႃႈ လူဝ်ႇလႆႈၵႂႃႇပႂ်ႉတၢင်းႁႄႉ ၼႃႈ RCSS ၼၼ်ႉ တူဝ်ႈတၼ်းဝႆႉတႃႇသေႇ။ ဢၼ်ၼႆႉပဵၼ်ၽူႈယႂ်ႇၵူၼ်းလူင် ပႃႈၼိူဝ်သင်ႇလူင်းၵမ်းသိုဝ်ႈၶႃႈ။ မိူၼ်ၸိူင်ႉၼင်ႇ မၢၼ်ႈတေၵႂႃႇတၢင်းၼႆႉ မီးတီႈၼၼ်ႈၼႆ မၢင်တီႈၼႆႉမီး RCSS လႄႈ မၢၼ်ႈဢမ်ႇႁတ်းၵႂႃႇ ၸႃႉၵႂႃႇၸိူဝ်းၼႆႉ လႆႈဢဝ်ႁူမ်ႇလူမ်ႈပၼ်မၢၼ်ႈထႅင်ႈလူးၵွၼ်ႇ။ ဢၼ်ၼႆႉမၼ်းပွင်ႇဝႃႈၸိူင်ႉႁိုဝ် တႃႇႁဝ်းၶႃႈတေႁဵတ်းၵၢၼ်ၸိူဝ်ႉၸၢတ်ႈလႄႈ တႃႇတေႁဵတ်းၵၢၼ်ၸိူဝ်ႉၸၢတ်ႈလႄႈ တေႁဵတ်းၵၢၼ်ဝၢၼ်ႈမိူင်းၼၼ်ႉ ၵဝ်ၶႃႈဢမ်ႇႁူႉၸၵ်းဝႃႈ ဢၼ်လႂ်ပဵၼ်ၵၢၼ်ၸိူဝ်ႉၸၢတ်ႈ ဢၼ်လႂ်ပဵၼ်ၵၢၼ်ဝၢၼ်ႈမိူင်း။ ၵူၺ်းၵႃႈ ဢၼ်ႁဵတ်းယူႇၼႆႉ ပဵၼ်ၵၢၼ်မိူၵ်ႈလိူင်ႇတေႃႇၵူၼ်းမိူင်းလႄႈ ၶႂ်ႈလႆႈငိုၼ်းမႃးၸႂ်ႉ တႃႇၼႂ်းၼႃႈႁိူၼ်းတႃယေးတူဝ်ၸဝ်ႈၵဝ်ႇႁေ ဢၢၼ်းဢဝ်မေးၼွႆႉမေးၼၢင်း ပွႆႇပႅတ်ႈၵႂႃႇတိၵ်းတိၵ်း ႁဵတ်းၸိူင်ႉၼၼ်ၵူၺ်း။ ၼႂ်းမုၵ်ႉၸုမ်း SSPP ၼႆႉ ဢမ်ႇမီးၸီး ဢမ်ႇမီးၵၢၼ်း ၽႂ်ပဵၼ်ယႂ်ႇ ၽႂ်မီးဢႃႇၼႃႇၵေႃႈ မၼ်းယူႇငၢႆႈလူမ်ၸႂ်ၵႃႈၼၼ်ႉၵူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈပဵၼ်သိုၵ်းမႃးၶၢဝ်းတၢင်း 15 ပီၼႆႉ လွင်ႈလီၵႃႈၼၼ်ႉဢမ်ႇမီး ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၼၼ်ႉ 10% ၵေႃႈဢမ်ႇမီးၶႃႈ လွင်ႈလီ။ ၼႂ်း 90% ၼၼ်ႉ ပဵၼ်လွင်ႈမိူၵ်ႈ ႁဵတ်း ယွၼ်းၼွမ်းၶႃႈ ႁဵတ်းတိုၵ်းႁဵတ်းၸႃႉ မတ်ႉပေႃႈမႄႈပီႈၼွင်ႉၵူၼ်းမိူင်း မတ်ႉပူႇၵၢင်ႉပူႇၵႄႇ မတ်ႉ ပေႃးဝႃႈမေးၼၢင်းၶဝ်ယူႇၼႂ်းဝၢၼ်ႈလႂ် ဢဝ်ယႃႈမႃႉယႃႈၽိၼ်ႇၵႂႃႇပွႆႇယဝ်ႉ ဢမ်ႇၸၢႆႇငိုၼ်းၸိူဝ်းၼႆႉၵေႃႈ ၼႄဝႃႈပဵၼ်ၸႂ်သိုၵ်းၶူဝ်းလၢႆးၼႆသေ ၵႂႃႇတီႉၺွပ်းမႃးသေ ပေႃႉထုပ်ႉၸႅတ်ႈထၢမ် ပေႃးဢမ်ႇမီးငိုၼ်းၵေႃႈ ႁႅမ်တၢႆပႅတ်ႈ။ ဢၼ်ၼႆႉၶႃႈႁဝ်းႁၼ်တႂ်ႈတႃမႃး ၼပ်ႉႁူဝ်ပၢၵ်ႇယဝ်ႉၶႃႈ။ ဢမ်ႇၸႂ်ႈဝႃႈၶႂ်ႈသႄႉ လွင်ႈတႄႉဢၼ်ပီႈၸၢႆးဝၼ်းလႃႇမႃးၸိူဝ်းၼၼ်ႉ ဢမ်ႇပႃးၶႃႈႁဝ်းလႄႈ ဢမ်ႇလႆႈၽိတ်းၸႂ်ၶႃႈ။ ပဵၼ်ၸိူင်ႉၶႃႈ ယုမ်ႇယမ်ဝႃႈ မၼ်းတေပဵၼ်လွင်ႈတႄႉလၢႆလၢႆၶႃႈ ဢမ်ႇၸႂ်ႈလွင်ႈတႄႉလၢႆလၢႆၶႃႈၼႆ ၶိုၼ်းဝူၼ်ႉတူၺ်းၶႃႈ။ ဢၼ်ၼႆႉၵေႃႈ ပေႃးႁဝ်းမႃးတူၺ်းၸွမ်းၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ထႅင်ႈၵေႃႉၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇၼႂ်းမုၵ်ႉၸုမ်းၶူဝ်းၶဵဝ်ၶႃႈၵေႃႈၼႃႇ ပဵၼ်ၵေႃႉႁၢၼ်ၶူဝ်းၶဵဝ်ၶႃႈၵေႃႈ ဢေႃႈၶႃႈ ပေႃးႁၼ်ၸိူင်ႉၼႆၸိုင် ဢမ်ႇပေႃးမႅၼ်ႈၸႂ်ဢၢႆႈတိုဝ်ႉၸိူင်ႉၼင်ႇႁဝ်းၵႃႈႁိုဝ်။ ၶဝ်ၵေႃႈပဵၼ်သိုၵ်း ႁဝ်းၵေႃႈပဵၼ်သိုၵ်း မၢင်ပွၵ်ႈၼႆႉ ၶႂ်ႈတိုၵ်းတူၺ်းယူႇၵူၺ်းၼႃႇ ၵူၺ်းၼႃႇ ၶႂ်ႈတိုၵ်းယူႇၵူၺ်းၼႃႇ ၶႃႈသမ်ႉတိုၵ်ႉၵူဝ်တၢႆ ၵေႃႉၶဝ်ဝႃႈ ပေႃးတိုၵ်းသေ ဢမ်ႇပေႉလႆႈ ဢမ်ႇပေႉလႆႈတၢႆ ၼႃႈတီႈပၢင်တိုၵ်းတႄႉ ဢမ်ႇၵူဝ် ဢမ်ႇၵူဝ် တူဝ်လႄႈၸႂ်တိုၼ်းၸုၼ်ႉလူႇ တိုၼ်းၸုၼ်ႉလူႇလႆႈတႃႇသေႇ။ ၵူၺ်းၵႃႈ ယွၼ်ႉသင်လႄႈဝႃႈ ၵူဝ်တၢႆ၊ ယွၼ်ႉၸိူင်ႉၼၼ်ၸိူင်ႉၼႆ ဢမ်ႇပွင်ႇၸႂ်ၵေႃႈ ယႃႇထၢမ်ၶိုၼ်းယဝ်ႉၼႃႈ။ တီႈဝၢၼ်ႈၸေႈၶႃႈ တီႈဝၢၼ်ႈၸေႈၶႃႈ သိုၵ်းႁတ်းႁၢၼ် ၵတ်ႉငၢၼ် ၶဝ်ပေႉၵိၼ်ပေႃႈမႄႈ ပီႈၼွင်ႉၵူၼ်းမိူင်းႁဝ်းၶႃႈၼႄႇ။ ၸွင်ႇႁၼ်ၶႃႈၼၼ်ႉ ယူႇၵႂႃႇၵွၼ်ႇ ယူႇၵႂႃႇၵွၼ်ႇ ဝၼ်းမၼ်းပႆႇထိုင်။ သတ်းႁူၺ်ႈ သတ်းလွႆၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းပဵၼ်ၶေႃႈၵႂၢမ်းဢၼ်ဢိုၵ်းၼိုၵ်း ၵေႃႉသိုၵ်းၵေႃႉႁၢၼ် ၵေႃႉသိုၵ်းၵေႃႉႁၢၼ် ဢၼ်ယူႇၼႂ်းၼႃႈတီႈပွတ်းၼၼ်ႉသေ ဢမ်ႇမီးၶေႃႈၸီႉသင်ႇ ဢၼ်တီႈၶႃႈႁဝ်းလႆႈႁၼ်ဝႃႈ ဢၼ်တီႈၶႃႈႁဝ်းလႆႈႁၼ်ထႅင်ႈဢၼ်ၼိုင်ႈၶႃႈၼေႃႈ။ ဢၼ်ၼႆႉလီမွင်ၸႂ်ၶႃႈ။ ဢၼ်တီႈၶဝ်ႈပၢင်တိုၵ်းႁေတၢႆတႄႉဢမ်ႇၵူဝ်၊ ၵူၺ်းၵႃႈ ၶဝ်ႈပၢင်တိုၵ်းယဝ်ႉ ဢမ်ႇတၢႆၼၼ်ႉ ပေႃးထိုင်မႃး ၼႂ်းမုၵ်ႉၸုမ်းၶိုၼ်း တေႁႅမ်တၢႆလႄႈယိုဝ်းတၢႆၼႆႉ ၶႃႈႁဝ်းပွင်ႇၸႂ်ၶႃႈဢေႃႈ။ ၽႂ်ဢမ်ႇပွင်ႇၸႂ်မိူၼ်ၶႃႈႁဝ်း ၶႃႈဢမ်ႇႁူႉ၊ ၵူၺ်းၵႃႈ လွင်ႈၼႆႉ ၶႃႈႁဝ်းပွင်ႇၸႂ်လီၶႃႈၼႃႈ၊ ၶႃႈႁဝ်းပွင်ႇၸႂ်လီၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ၺွပ်းၵူၼ်းဝၢၼ်ႈၵူၼ်းမိူင်း သႂ်ႇၵႃးၵႂႃႇဢၢပ်ႈပၼ်သိုၵ်းၵူဝ်းၵၢင်ႉၼၼ်ႉ ထုၵ်ႇလီႁဵတ်းယူႇၶႃႈၼႆ ၶႃႈႁဝ်းၶႂ်ႈထၢမ်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်း တွပ်ႇပၼ်ၼႂ်းၶွမ်းမႅၼ်ႉၶႃႈႁဝ်း ဢၼ်လႆႈတၢင်ႇၶၢဝ်ႇၵႂႃႇၸိူဝ်းၼၼ်ႉ ၼမ်ၼမ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႂ်ႈလႃႇၵေႃႈလႃႇၶႃႈ၊ ဢၼ်ၶႂ်ႈပွင်ႉၵေႃႈပွင်ႉ၊ ဢၼ်ၶႂ်ႈသႄႉၵေႃႈသႄႉၶႃႈ၊ ဢမ်ႇဝႃႈသင်ၼႃႈ။ ၵူၺ်းၵႃႈ လွင်ႈတႄႉၼၼ်ႉ ႁႂ်ႈသူတွပ်ႇမႅၼ်ႈၵူၺ်း။ ပေႃးသူတွပ်ႇမႅၼ်ႈၼႆ ၵဝ်ၶႃႈတေဢမ်ႇတွပ်ႇၶိုၼ်း။ ပေႃးဝႃႈသူၸဝ်ႈတွပ်ႇဢမ်ႇမႅၼ်ႈၼႆ ၵဝ်ၶႃႈတေထၢမ်ၵႂႃႇၶိုၼ်း၊ ႁႂ်ႈတွပ်ႇၵဝ်ၶႃႈၶိုၼ်းႁႂ်ႈလႆႈ။ ၵွပ်ႈပိူဝ်ႈၼၼ်လႄႈ လွင်ႈလိူတ်ႇမႆႈၼႆႉ ပေႃးဢမ်ႇလႆႈထူပ်းတူဝ် ပေႃးဢမ်ႇလႆႈၺႃး မိူၼ်ၸိူင်ႉၼင်ႇ ဢၼ်ၵႃႈပူၼ်ႉမႃး ႁဝ်းၶႃႈလႆႈထူပ်းၼၼ်ႉၼႆ ၽႂ်ၵေႃႈတေဢမ်ႇႁူႉၶႃႈ လွင်ႈၼႆႉ။ ၼိုင်ႈၶွမ်းမႅၼ်ႉ ၵူတ်းလၢႆႉ ဢၼ်ပိူၼ်ႈဝႃႈ ၵူတ်းၼႅဝ်းပုၵ်းပၼ်ၵူၺ်းၵေႃႈ ပဵၼ်ႁႅင်းၸႂ်ၵေႃႉသူင်ႇၶၢဝ်ႇၼၼ်ႉၶႃႈယဝ်ႉ။ ၵေႃႉသူင်ႇၶၢဝ်ႇဢၼ်ဝႃႈၼၼ်ႉ ဢမ်ႇၸႂ်ႈၵူၼ်းလၢတ်ႈၶၢဝ်ႇၶႃႈ။ ၵူၼ်းသူင်ႇၶၢဝ်ႇၼႆႉ ယူႇၼႂ်းၼႃႈတီႈၼၼ်ႉသေ ဢဝ်ၶၢဝ်ႇသူင်ႇပၼ်ၵူၼ်းလၢတ်ႈၶၢဝ်ႇၶဝ်။ ၵူၼ်းလၢတ်ႈၶၢဝ်ႇၼၼ်ႉ ႁဵတ်းသင်လႄႈ မၼ်းဢမ်ႇၸႂ်ႈၵူၼ်းႁတ်းႁၢၼ်လႃႇ။ မၼ်းၼင်ႈယူႇတီႈၵဝ်ႇတီႈလဵဝ်သေ မၼ်းဢမ်ႇလူဝ်ႇလႆႈၵႂႃႇဢဝ်ၶၢဝ်ႇတီႈၼၼ်ႈ၊ မၼ်းဢမ်ႇလူဝ်ႇလႆႈၵႂႃႇ ၵူဝ်ပိူၼ်ႈႁူႉတီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈ။ ၵူၼ်းသူင်ႇၶၢဝ်ႇၼၼ်ႉ ပဵၼ်ၵူၼ်းၵတ်ႉၶႅၼ်ႇၶႃႈ၊ ဢမ်ႇၸႂ်ႈၵူၼ်းလၢတ်ႈၶၢဝ်ႇ ပဵၼ်ၵူၼ်းၵတ်ႉၶႅၼ်ႇၶႃႈ။ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းၸၢႆးဝၼ်း ၼင်ႈသေလၢတ်ႈယူႇၼႆႉ ၶႃႈႁဝ်းဢမ်ႇလႆႈပဵၼ်ၵူၼ်းၵတ်ႉၶႅၼ်ႇ။ ၵူၺ်းၵႃႈ ၶႃႈႁဝ်းယုၵ်ႉယွင်ႈ ၵူၼ်းၵတ်ႉၶႅၼ်ႇ ဢၼ်ဢဝ်ၶၢဝ်ႇသေ သူင်ႇမႃးပၼ်ၶႃႈႁဝ်းၸၢႆးဝၼ်းၼၼ်ႉ ပဵၼ်ၵူၼ်းၵတ်ႉၶႅၼ်ႇ လူင်ႉလႅၼ်ႇပၢႆးမိူင်း ၵၢၼ်သိုၵ်း တႃႇတေဢဝ်ၶၢဝ်ႇဢၼ်ထုၵ်ႇမႅၼ်ႈ ဢၼ်ၸိုဝ်ႈသႂ် ဢၼ်ပိူၼ်ႈႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းသေ သူင်ႇမႃးၼၼ်ႉၶဝ်။ ၶဝ်ၸိူဝ်းၼႆႉ ပဵၼ်ၵူၼ်းႁတ်းႁၢၼ် ၵူၼ်းမီးၸိုဝ်ႈသဵင်ၵေႃႉၼိုင်ႈ။ ၵူၺ်းၵႃႈ ၸိုဝ်ႈသဵင်ၶဝ်ၼၼ်ႉ ၶဝ်ဢမ်ႇၶႂ်ႈလႆႈ၊ ၶဝ်ဢမ်ႇၶႂ်ႈႁႂ်ႈၵူၼ်းတင်းၼမ်ႁူႉ။ ၵူၺ်းၵႃႈ ဢၼ်ၵဝ်ၶႃႈ ဢၼ်သူၸဝ်ႈႁူႉၸၵ်းၵဝ်ၶႃႈၼႆႉ ၵဝ်ၶႃႈမီးသူပ်းသေ ပႂ်ႉလၢတ်ႈ ပႂ်ႉပဵၼ်တူဝ်တႅၼ်းလႄႈ ပဵၼ်သူပ်းပဵၼ်သဵင်ပၼ်ၶဝ် ၸႃႉဢၼ်ဢမ်ႇၶႂ်ႈလၢတ်ႈၵႂၢမ်းၼၼ်ႉၵူၺ်းၶႃႈ။ ဢၼ်ၼႆႉ ၽႃႇၶႂ်ႈပီႈၼွင်ႉၶဝ်ဝူၼ်ႉထိုင်တီႈၼႆႈၶႃႈၼႃႈ။ ၵမ်းၼႆႉ လူင်းမႃးထႅင်ႈ ၼႂ်းၸႄႈဝဵင်းတႃႈၶီႈလဵၵ်း။ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉၵေႃႈ သိုၵ်းမၢၼ်ႈ တင်းၸုမ်းပျီႇသူႉၸိတ်ႉမၢၼ်ႈ မၢၼ်ႈၵေႃႈမီးသွင်ပျီႇသူႉၸိတ်ႉၶႃႈၼႃႈ။ သိုၵ်းလူင်ပွင်ၸိုင်ႈၵေႃႈပဵၼ်မၢၼ်ႈ ႁဝ်းၵေႃႈ ပျီႇသူႉၸိတ်ႉဢၼ်ပႂ်ႉတႃႈ ဢဝ်ၵႃႉၶၢႆလူတ်ႉၵႃးၸိူဝ်းၼႆႉၵေႃႈ ပဵၼ်ပျီႇသူႉၸိတ်ႉ ၵူၺ်းၵႃႈပဵၼ်မၢၼ်ႈၶႃႈၼႃႈ။ ဢၼ်ၼႆႉၵေႃႈ တီႈဝဵင်းတႃႈၶီႈလဵၵ်းၼႆႉၵေႃႈ မိူဝ်ႈလဵဝ်ၼႆႉ လွင်ႈတီႉၺွပ်းၵူၼ်းၵႃႉၶၢႆၵႃးၸိူဝ်းၼႆႉၵေႃႈ မီးမႃးၼမ်ၼႃႇ။ ၵမ်းၼႆႉ ၵူၼ်းၵႃႉၶၢႆၵႃးၼႆႉ ပေႃးဝႃႈ သိုၵ်းလူင်ပွင်ၸိုင်ႈမၢၼ်ႈၶဝ် တေၸႂ်ႉသၢႆလပ်ႉၶဝ်မႃး ၸွပ်ႇႁႃသိုဝ်ႉၵႃးသေ ၵမ်းၼႆႉ ဢၼ်တေႃႉဢွၵ်ႇမိူဝ်းပၼ်ၼၼ်ႉၵေႃႈ ပဵၼ်ၸုမ်းပျီႇသူႉၸိတ်ႉမၢၼ်ႈ။ ၵူၺ်းၵႃႈ ၵမ်းၼႆႉ ဢၼ်ပဵၼ်ၵူၼ်းၵႃႉၶၢႆၵႃးၸိူဝ်းၼၼ်ႉ ႁပ်ႉဢဝ်တီႈပျီႇသူႉၸိတ်ႉမၢၼ်ႈၼၼ်ႉသေ တႃႇတေမိူဝ်းသူင်ႇပၼ် သၢႆလပ်ႉမၢၼ်ႈ တီႈၼႂ်းၸႄႈဝဵင်းတႃႈၶီႈလဵၵ်းၼၼ်ႉ ပေႃးမိူဝ်းထိုင်ယဝ်ႉ ပေႃးၼႆၸိုင် ၶဝ်တေဢဝ်ယႄးသေ မႃးတီႉၺွပ်းဢဝ်ၵူၼ်းၶၢႆၵႃးၸိူဝ်းၼၼ်ႉသေ တႃႇတေဢဝ်သူင်ႇၵႂႃႇၼေႇပျီႇတေႃႇ။ ၵႃးဢၼ်တီႈၶဝ်ၵႂႃႇႁပ်ႉသိုဝ်ႉမႃးႁေ တႃႇတေလႆႈၵိၼ်ဢမျၢတ်ႈဢလၢင်းဢွၼ်ႇမၼ်း ဢိတ်းဢွတ်းၼၼ်ႉၵေႃႈ ထုၵ်ႇသိုၵ်းမၢၼ်ႈဢဝ်သိမ်းပႅတ်ႈ သိမ်းပႅတ်ႈႁေ ၵမ်းၼႆႉ ၵူၼ်းဢၼ်တီႈပဵၼ်ၵူၼ်းၵႃႉၼၼ်ႉၵေႃႈ ထုၵ်ႇသိုၵ်းမၢၼ်ႈၶဝ် ဢဝ်ၶိုၼ်ႈႁိူဝ်းမိၼ်သေ သူင်ႇၵႂႃႇၼေႇပျီႇတေႃႇ။ ၵူၺ်းၵႃႈ သူင်ႇၵႂႃႇတီႈၼေႇပျီႇတေႃႇၼၼ်ႉ တေႁဵတ်းၸိူင်ႉႁိုဝ်လႃႇၼႆ ဢၼ်ၼၼ်ႉ ပႂ်ႉတူၺ်းထႅင်ႈၶၢဝ်းတၢင်းၼႃႈ ၶႃႈႁဝ်းၵေႃႈဢမ်ႇႁူႉ ၶဝ်တေဢဝ်ၵႂႃႇႁဵတ်းသင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇၽၢင်ႉပီႈၼွင်ႉတႆးႁဝ်းၶဝ် ၵူႈတီႈၵူႈတၢင်း ၼႂ်းၸႄႈဝဵင်းမိူင်းတႆးႁဝ်းၶႃႈ ၸႄႈဝဵင်းမိူင်းတႆးႁဝ်းၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ မၼ်းပဵၼ် ၸုမ်းသိုၵ်းလႂ်ႁဵတ်းတႃႇၵူၼ်းမိူင်းၵေႃႈ ယႃႇပေၽိတ်းၸႂ်ၶႃႈၼႃႈ။ ၸုမ်းသိုၵ်းလႂ်ႁဵတ်းပုၼ်ႈတႃႇပၢႆးမၢၵ်ႈမီးတူဝ်ၸဝ်ႈၵဝ်ႇၵေႃႈ ယွၼ်းႁႂ်ႈသပ်းလႅင်းလႄႈ မွၵ်ႇလၢတ်ႈၼႄလုၵ်ႈၼွင်ႉတပႄး လႄႈ ပေႃႈမႄႈပီႈၼွင်ႉၵူၼ်းမိူင်းၼမ်ၼမ်ၶႃႈ။ ဢၼ်ၼႆႉ ၽၢၵ်ႇဝႆႉႁႂ်ႈဝူၼ်ႉ ၽၢၵ်ႇဝႆႉႁႂ်ႈၸဵၼ်းၸႃးၸွမ်း။ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းလၢတ်ႈၶၢဝ်ႇၼႆၵေႃႈ မၢင်ၵမ်းၵေႃႈတေလၢတ်ႈသိုဝ်ႈ မၢင်ၵမ်းၵေႃႈတေ ၵႂႃႇတိူဝ်ႉၸႂ်သူၸဝ်ႈၼႆ ဢၼ်ၼၼ်ႉ ၶႃႈႁဝ်းၸၢႆးဝၼ်း ယွၼ်းၼွမ်း သင်ဝႃႈမီးလွင်ႈတုမ်ႉတိူဝ်ႉ သင်ဝႃႈမီးလွင်ႈတုမ်ႉတိူဝ်ႉၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။